မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၶုၼ်း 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 ၶွပ်ႈၶုၼ်းၼႃႈ ၶွပ်ႈၶုၼ်းတီႈ ၵူတ်းပၼ်ႁႅင်းၼေႃႈ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၵူႈၵေႃႉၵူႈၵူၼ်းၶႃႈၼႃႈ။ မိူဝ်ႈၼႆႉ လုင်းသြႃႇတၼ်းၼႃႈ တၼ်း 9 မူင်း 9 မူင်းတၼ်းၼႃႈ တေမႃးယွၼ်းႁဵတ်းၵေႃႉသူၸဝ်ႈ ပဵၼ်တႆးၵေႃႉသူၸဝ်ႈ ယွၼ်းပဵၼ်တႆးၵေႃႉသူၸဝ်ႈ ယွၼ်းပဵၼ်ၵူၼ်းတူၺ်းပၼ်မၢႆၽူင်းသူၸဝ်ႈၼႃႈ တႅမ်ႈမႃးလႄႈၶႃႈၼႆႉ။ တူၺ်းပၼ်မၢႆၽူင်းၸွင်ႇလီၼႃႈ တူၺ်းပၼ်မၢႆၽူင်းၸွင်ႇလီ တူၺ်းမၢႆၸၢၵ်ႈလၢတ်ႈၸွင်ႇလီၼႆၼေႃႈ။ မၢႆၸၢၵ်ႈလၢတ်ႈ ပေႃးမၢႆၸၢၵ်ႈလၢတ်ႈလီၼႆႉၼႃႈ လီၵူႈမဵဝ်းၼႃႈ လီၵူႈမဵဝ်း။ မီးပီႈၼွင်ႉ ဢၼ်မႃးလၢတ်ႈ ၶဝ်လႅၵ်ႈႁေ ၶဝ်မႃးလၢတ်ႈ လၢတ်ႈၼႃႈ လၢတ်ႈတေႃႇၼႃႈလုင်းသြႃႇ လၢတ်ႈတေႃႇၼႃႈၵူၼ်းတင်းၼမ် မၼ်းဝႃႈ မၼ်းလီတႄႉဢေႃႈ တင်ႈတႄႇႁဝ်းပဵၼ် မၢႆၽူင်းႁဝ်းၼႆႉ လီၶိုၼ်ႈၵူႈမဵဝ်း ဢမ်ႇႁူႉဝႃႈပိူၼ်ႈတႄႉ တူဝ်ၶႃႈတႄႉ လီၵူႈမဵဝ်းဢေႃႈ ၼႆ မၼ်းလၢတ်ႈၸိူင်ႉၼၼ်ၼႃႈ။ မၼ်းလၢတ်ႈၼႄလုၵ်ႈလၢၼ်မၼ်း မၼ်းလၢတ်ႈၼႄၵူၼ်းႁိမ်းႁွမ်းမၼ်း မၼ်းဝႃႈ ပေႃးသူ ဢမ်ႇယုမ်ႇၵေႃႈ ၸၢမ်းတႄႉလႄႈ မၼ်းလီတႄႉဢေႃႈ ဝႃႈၼၼ်ၼႃႈ။ ပေႃးပဵၼ်ၵူၼ်းၵႃႉၼႆၵေႃႈ ၽၢႆႇသိုဝ်ႉၽၢႆႇၶၢႆၼႃႈ ၽၢႆႇသိုဝ်ႉၽၢႆႇၶၢႆ မၼ်းလီၶိုၼ်ႈ။ ၽၢႆႇသိုဝ်ႉၽၢႆႇၶၢႆၼႆႉ မၢႆၸၢၵ်ႈလၢတ်ႈ ဢၼ်ၽၢႆႇသိုဝ်ႉၽၢႆႇၶၢႆၼႆႉ လူဝ်ႇမီးတူဝ်ငိုၼ်းၼႃႈ။ တူဝ်ငိုၼ်းၵေႃႈ 424 42465 ၼႃႈ တၢမ်းၵၼ်ၼႃႈ 42465 ႁႂ်ႈလႆႈတၢမ်းတၢမ်းၵၼ်ၼႆၼႃႈ ၼႆႉၵႃႉၶၢႆ 42465 တၢမ်းတၢမ်းၵၼ် 6359 ၼႃႈ 6359 6536 ၼႃႈ 6536 636 639 ၼႃႈ။ ပေႃးသူၸဝ်ႈသိုဝ်ႉတူဝ်ၼပ်ႉၸိူဝ်းၼႆႉ သႂ်ႇဝႆႉၼႂ်းမၢႆၽူင်းသူၼႆႉၼႃႈ သူပဵၼ်ၵူၼ်းမီးငိုၼ်းၼႃႈ ထႅင်ႈ 3 လိူၼ်ၼႃႈ မီးငိုၼ်းဢႃႈ ပဵၼ်ၵူၼ်းမီးငိုၼ်းၼမ်။ ၼမ်ႇပၢတ်ႈၽူင်းဢၼ်ၵဝ်ႇၼၼ်ႉ ဢဝ်ပႅတ်ႈႁေ ယႃႇပေၸႂ်ႉၸွမ်းၵၼ်။ ၶူးႁဝ်းလၢတ်ႈဝႃႈ ပေႃးၸႂ်ႉဢၼ်မႂ်ႇၵေႃႈ ၸႂ်ႉဢၼ်မႂ်ႇၵူၺ်း၊ ယႃႇပေၸႂ်ႉဢၼ်ၵဝ်ႇ။ ပေႃးၸႂ်ႉဢၼ်ၵဝ်ႇတင်းဢၼ်မႂ်ႇလေႃးၵၼ်ၼႆႉ မၼ်းဢမ်ႇႁၼ်ဢၵျူဝ်း ဢမ်ႇႁၼ်ဢၵျူဝ်း။ ဢၼ်ၵဝ်ႇၼၼ်ႉ မၼ်းပဵၼ်ဢၼ်ဢမ်ႇလီ၊ မၼ်းမီးတူဝ်ဢမ်ႇလီ။ ပေႃးဝႃႈလႅၵ်ႈလႆႈဢဝ်ၼႆၵေႃႈ ပႅတ်ႈၵမ်းလဵဝ်။ တတ်းသိၼ်ၸႂ် ၸႂ်ႉဢၼ်မႂ်ႇၵႂႃႇၼႃႈ 3 လိူၼ် သူၸဝ်ႈႁၼ်ဢၵျူဝ်းဢႃႈ။ ၼႂ်းဢၼ်ၸိူဝ်းဢၼ်ၵဝ်ႇၼႆႉ တီႈဢမ်ႇလီၼႆႉ ပီႈၼွင်ႉဢၼ်မႃးလႅၵ်ႈၼႆႉ 7 ၼႃႈ 70 73 72 ၸိူဝ်းၼႆႉ မၼ်းလီ မၼ်းမီးငိုၼ်းၼႃႈ ဢဝ်ပႅတ်ႈ။ 2112 ၼႃႈ 2112 ဢၼ်တၢင်းႁၵ်ႉဢမ်ႇလီ။ ႁဵတ်းသင်လႄႈ တၢင်းႁၵ်ႉဢမ်ႇလီ။ သူတူၺ်းလေႃႈ ၵူၼ်းတီႈၸႂ်ႉ 2112 ၼႆႉ မိူၼ်လုၵ်ႈဢွၼ်ႇလႅင် ဢၼ်ၵၢၼ်းယူႇၸွမ်းလိၼ်ၼၼ်ႉၼႃႇ၊ မိူၼ်လုၵ်ႈဢွၼ်ႇတိုၵ်ႉၽိုၵ်းၵၢၼ်းၼႃႇ၊ လုၵ်ႈဢွၼ်ႇတိုၵ်ႉၽိုၵ်းယၢင်ႈၽိုၵ်းပႆ မိူၼ်လုၵ်ႈဢွၼ်ႇတိုၵ်ႉတိုတ်းၼူမ်းၼၼ်ႉၼႃႇ။ ၵူၼ်းၸႂ်ႉ 2112 ၼႆႉ မၢင်ဝၼ်းၵေႃႈပဵၼ်လုၵ်ႈဢွၼ်ႇ ဢမ်ႇႁူႉသင်၊ မၢင်ဝၼ်းၵေႃႈ ႁႆႈ တဵၼ်းၵိင်း တဵၼ်းၵိင်းၼၼ်ႉၼႃႇ။ လုၵ်ႈဢွၼ်ႇၼႆႉပဵၼ်ၼၼ်ၼႃႇ။ မၢင်ဝၼ်းၵေႃႈႁႆႈ လၢတ်ႈသင်ၵေႃႈဢမ်ႇထွမ်ႇ တေပေႃႉၵေႃႈဢမ်ႇၸၢင်ႈပေႃႉ ဢမ်ႇႁူႉမိူင်းၵူၼ်းၼင်ႇ။ မၢင်ပွၵ်ႈသမ်ႉလူၼ်းဝႃႈလူၼ်း မၢင်ပွၵ်ႈသမ်ႉႁၢႆႉဝႃႈႁၢႆႉ ၼၼ်ႉၼႃႇ လုၵ်ႈဢွၼ်ႇၼၼ်ႉၼႃႇ။ ၵူၼ်းၸႂ်ႉ 2112 ၼႆႉ ပိူၼ်ႈၶႂ်ႈႁဵတ်းၵေႃႉမၼ်း ၵွပ်ႈပိူဝ်ႈၸႂ်မိူၼ်လုၵ်ႈဢွၼ်ႇလႅင်ၼၼ်ႉၼႃႇ၊ ၸႂ်မိူၼ်လုၵ်ႈဢွၼ်ႇဢၼ်ၽိုၵ်းၵၢၼ်းၸွမ်းသၢတ်ႇၼၼ်ႉၼႃႇ။ ၼိုင်ႈဝၼ်းပဵၼ်ၼိုင်ႈမဵဝ်းၸႂ်၊ မိူဝ်ႈၼႆႉၸႂ်မဵဝ်း ပဵၼ်ၸႂ်လုၵ်ႈဢွၼ်ႇ၊ မိူဝ်ႈၽုၵ်ႈပဵၼ်ၸႂ်ၵူၼ်းၵိုမ်းၵိုမ်း ၵမ်းလီ ၵမ်းႁၢႆႉ ၵမ်းလပ်းသိင်ႇ ၵမ်းလႅင်း ၵမ်းလမ် ၵမ်းၶၢဝ်ၼႃႇ။ ၵူၼ်းယူႇၸမ်မၼ်းၵေႃႈ ဢမ်ႇၸၢင်ႈႁႂ်ႈၸွမ်းလူမ်းမၼ်းၼႃႇ။ ၵေႃႈလႄႈပိူၼ်ႈႁၵ်ႉၼႃႇ၊ 1221 ၼႆႉ ပိူၼ်ႈႁၵ်ႉၼႃႇ။ 1331 ၼႆႉ မၼ်းမီးလၢပ်ႈၼႃႇ ယႃႇပေၸႂ်ႉ။ ပဵၼ်ၵူၼ်းၸႂ်ၵျၢမ်း ပဵၼ်ၵူၼ်းတေႃးသယႂ်ႇ ပဵၼ်ၵူၼ်းၸႂ်လမ်ငၢႆႈ မီးၶေႃႉ မီးလူတ်ႉၸူၼ်း ၵႃးၽႃႇ လူတ်ႉၽႃႇ လူတ်ႉလူမ်ႉၼႃႇ။ 1331 ၵေႃႈဢမ်ႇလီၼႃႇ ယႃႇပေၸႂ်ႉ။ 1331 လၢပ်ႈၵေႃႈမီး ၽေးၵေႃႈၼမ်ၼႃႇၼႃႇ။ 3773 ၼႆႉၵေႃႈဢမ်ႇလီၼႃႇ၊ 37 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ။ မီးၽေးၼႃႇ လူတ်ႉတမ် ၵႃးတမ် လူတ်ႉၽႃႇ ၵႃးၽႃႇ ႁဵတ်းၵၢၼ်ၵႃႈလႂ်ၵေႃႈ ပိူၼ်ႈႁၵ်ႉ ပိူၼ်ႈဢဵတ်းလူ၊ တၢင်းမႆႈၸႂ်ၵေႃႈၼမ် တၢင်းတုၵ်ႉၶၵေႃႈၼမ် လၢပ်ႈၵေႃႈဢမ်ႇမီးၼႃႇ။ 37 ၵေႃႈဢမ်ႇလီ 73 ၵေႃႈဢမ်ႇလီ။ 27 မၼ်းမီးငိုၼ်းၼႃႇ၊ 27 ၼႆႉ ၽၢၼ်ငိုၼ်းၼႃႇ၊ 27 ၼႆႉ ၽၢၼ်ငိုၼ်း။ ယႃႇပေၸႂ်ႉလႃႈလႃႈ 27 ၼႃႇ မၼ်းမီးငိုၼ်းလႄႈၼႃႇ။ 27 ၵေႃႈဢမ်ႇလီ 72 ၵေႃႈဢမ်ႇလီၼႃႇ၊ 27 ၵေႃႈဢမ်ႇလီ 72 ၼႆႉၵေႃႈဢမ်ႇလီၼႃႇ၊ 227 ၼႆႉၵေႃႈဢမ်ႇလီ 722 ၼႆႉၵေႃႈဢမ်ႇလီၼႃႇ။ လႄႈ 67 ၵေႃႈဢမ်ႇလီ 76 ၵေႃႈဢမ်ႇလီၼႃႇ။ 67 ၼႆႉ ပိူၼ်ႈဝႃႈမူၺ်ႉလူင်ၼႃႇ၊ မီးသင်ၵေႃႈမူၺ်ႉမူတ်းဢႃႉ။ 67 ၵေႃႈဢမ်ႇလီ 76 ၵေႃႈဢမ်ႇလီ။ ပေႃးမီး 67 ပေႃးဢမ်ႇၼၼ်ၵေႃႈ 76 667 766 ၸိူဝ်းၼႆႉၼႃႇ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းပဵၼ်ၺႃးၽေးၵေႃႈၺႃးၽေးၼႃႇ။ ၽူဝ်မေးၵေႃႈလႆႈၽၢတ်ႇၵၼ် လႆႈယၢၼ်ၵၼ်ၼႃႇ။ မၼ်းဢမ်ႇလီၼႃႇ။ 67 76 ၵေႃႈဢမ်ႇလီ။ 1881 ဢၼ်ၼႆႉၵေႃႈဢမ်ႇလီ။ ပေႃးမီး 18 ၼႆႉ မီးမုၼ်ၸၢင်းမႃးလႄႇႁဝ်းၼႃႇ၊ မုၼ်ၸၢင်းတိုၵ်ႉမိူဝ်းၵႂႃႇၶိုၼ်းၼႆႉ မုၼ်ၸၢင်းဝႃႈ ႁဝ်းၼႆႉၺႃးလႅၼ်ဢိူဝ်ႈ၊ ပီၼႆႉၺႃးလႅၼ်လၢႆၵေႃႉဢိူဝ်ႈ၊ တၵႃႇမႃးလႅၼ်ႁဝ်းဢိူဝ်ႈၼႃႇ။ ႁႂ်ႈပဵၼ်မုၼ်ၸၢင်းယင်းၺႃးလႅၼ်ၼေႃႈ။ သြႃႇၶူးမိူင်းလီၵေႃႈ ယွၼ်းထၢမ်ဝႃႈ မုၼ်ၸၢင်းၸဝ်ႈ မၢႆၽူင်းၸဝ်ႈႁဝ်းၼၼ်ႉ မီးတူဝ်သင်ၽွင်ႈ။ မုၼ်ၸၢင်းၵေႃႈလၢတ်ႈၼႄ မၼ်းပဵၼ် 181 1813 ၼႆႉၼႃႇ 1813။ ၶႃႈၵေႃႈဝႃႈ မုၼ်ၸၢင်းၸဝ်ႈႁဝ်း တင်ႈတႄႇၸႂ်ႉဢၼ်ၼႆႉမႃးၼႆႉ ၺႃးလႅၼ်လၢႆပွၵ်ႈၼႃႇၵႃႈၼႆ။ ဢလူဝ်း ၺႃးလႅၼ်ၼႆႉ တၵႃႇမႃးလႅၼ်ႁဝ်းၼႆၼႆဝႃႈ ႁဝ်းၼႆႉၺႃးတၢင်းမႆႈဢိူဝ်ႈ တၵႃႇမႃးဢဝ်ငိုၼ်းႁဝ်းဢိူဝ်ႈ မႃးပၼ်ၶိုၼ်းၼႆ ႁၢႆသႅပ်ႇၼႆ လႆႈငိုၼ်းႁေၵေႃႈ ပဵၼ်ၵူၼ်းႁူႉၸၵ်းၵၼ်ၵႂႃႇၼေႃႈ။ မႃးတႅၼ်းမုၼ်ၸၢင်းၼႆႉ မုၼ်ၸၢင်းၵေႃႈ ဢမ်ႇၸၢင်ႈၵႂႃႇၶႆႈၵႃႈလႂ် ပၢႆႈၵၢင်လႂ်ႁူႉၼႆ ထူဝ်းၵေႃႈဢမ်ႇတိတ်း ၵပ်းသိုပ်ႇၵေႃႈဢမ်ႇလႆႈ ႁႃၵေႃႈဢမ်ႇႁၼ်။ မုၼ်ၸၢင်းၼႆႉ ၺႃးလႅၼ်လၢႆၵေႃႉဢိူဝ်ႈ ၼႆၼႃႇ။ ပေႃးမီး 81 ႁေ 18 ႁေ တေပဵၼ်ၵူၼ်းၵျွင်းယင်းၺႃးလႅၼ်ၼႃႇ။ ၼႃႇ ဢမ်ႇလီ။ 1881 ၼႆႉၵေႃႈ ၺႃးလႅၼ်မၼ်းလီ ၺႃးပိူၼ်ႈပႅတ်ႉ ၺႃးပိူၼ်ႈလႅၼ်။ ပေႃးမီး 18 ၵေႃႈ ယႃႇပေၸႂ်ႉ၊ 1881 ၼႆႉ ယႃႇပေၸႂ်ႉၼႃႇ။ ၼႂ်းမၢႆၽူင်းၼႆႉ ႁႂ်ႈ 0 မီးတူဝ်လဵဝ်ၵူၺ်းၼႃႇ၊ ႁႂ်ႈ 0 မီးတူဝ်လဵဝ်ၵူၺ်း။ ၵူႈၵေႃႉ ၵူႈၵေႃႉ ပေႃးၵႂႃႇသိုဝ်ႉမႂ်ႇၼႆႉ 0 ႁႂ်ႈမီးတူဝ်လဵဝ်ၵူၺ်းၼႃႇ။ သိုဝ်ႉႁႂ်ႈ 0 မီးတူဝ်လဵဝ်ၵူၺ်း။ လႄႈၵေႃႈ သိုဝ်ႉ 59 95 ၼႃႇ မၼ်းမီးၽေးႁင်။ 59 95၊ 69 96၊ 49 94 ၼႃႇ။ ၸိူဝ်းၼႆႉၼႆႉ မီးၽေး လီၸႂ်ႉၵႄႈ။ 2992 ၼႃႇ လီၵႄႈၼႃႇ။ လၢတ်ႈလႃႈ ဢၼ်တီႈဢမ်ႇလီၸႂ်ႉၵေႃႈလၢတ်ႈလႃႈ ဢၼ်တီႈလီၵေႃႈ ဢၼ်တီႈလီၼႆႉ မီးၼမ်ၼႃႇ လၢတ်ႈဢမ်ႇသဵင်ႈလႆႈၼေႃႈ လၢတ်ႈဢမ်ႇသဵင်ႈလႆႈ။ မိူဝ်ႈ ပေႃးၶႂ်ႈတူၺ်းၸေးၸေးၵေႃႈ ဢၢၼ်ႇတူၺ်းၼႂ်းပပ်ႉၼႃႇ ၼႂ်းပပ်ႉ 789 ၼၼ်ႉၼႃႇ မီးၸေးၼႃႇၼၼ်ႉ။ ပေႃးသိုဝ်ႉပပ်ႉၼႆၵေႃႈ တူၺ်းလႆႈၵူႈမဵဝ်းဢႃႉၼႃႇ တူၺ်းလႆႈၵူႈတူဝ်ဢႃႉ တူဝ်ၼိုင်ႈ ထိုင်ပၢၵ်ႇထိုင်ႁဵင် မီးမူတ်းဢႃႉၼၼ်ႉ မၼ်းတႅမ်ႈဝႆႉမူတ်းဢႃႉ တူဝ်ၼႆႉတင်းတူဝ်ၼႆႉပွင်ၵၼ် ပွင်ႇဝႃႈႁိုဝ်ၼႃႇ ဢၢၼ်ႇတူၺ်းၼႂ်းပပ်ႉ 789 ၼႃႇ မီးၶၢႆၵူႈတီႈၼႃႇ။ ပေႃးတီႈမိူင်းတႆးၼႆႉ သိုဝ်ႉတီႈပၢင်လူင်ၼႃႇ လၢၼ်ႉပဝ်ႇႁွမ်ၼႃႇ တီႈမိူင်းတႆး။ ပေႃးသိုဝ်ႉတီႈၵဵင်းတုင်ၼႃႇ သိုဝ်ႉတီႈၵျွင်းၵွင်းမူးၶမ်းၼႃႇ။ ပေႃးသိုဝ်ႉတီႈတႃႈၶီႈလဵၵ်း မႄႈသၢႆၵေႃႈ သိုဝ်ႉတီႈလၢၼ်ႉသဵင်ၵွင်တႆးၼႃႇ။ ပေႃးသိုဝ်ႉတီႈမိူင်းၵွၵ်ႇ ၵုင်းထဵပ်ႈၼႆႉၵေႃႈ သိုဝ်ႉတီႈဝတ်ႉမႂ်ႇၼႃႇ။ ပေႃးသိုဝ်ႉတီႈၵဵင်းမႂ်ႇၼႆႉၵေႃႈ မႃးသိုဝ်ႉတီႈဝတ်ႉပႃႇပဝ်ႉၼႃႇ တီႈႁိူၼ်းလုင်းသြႃႇမိူင်းလီၼႆႉ ယူႇႁိမ်းဝတ်ႉၵူၺ်း ႁိမ်းဝတ်ႉပႃႇပဝ်ႉၵဵင်းမႂ်ႇၼႆႉ မႃးသိုဝ်ႉၵၼ်ၼႆႉၼႃႇ ပပ်ႉ 789 ၼႃႇ သိုဝ်ႉဢၢၼ်ႇႁင်းၵူၺ်းၼႃႇ မၼ်းတေလႆႈႁူႉၸေးၸေး။ ဢၼ်မိူဝ်ႈၵႆႈတႅမ်ႈမႃးၼႆႉ လုင်းသြႃႇဢမ်ႇလႆႈႁေႃးပၼ် ၵေႃႈ မိူဝ်ႈၽုၵ်ႈဢႃႉ ၼႃႇ ၵမ်းလုင်းသြႃႇ တႅမ်ႈတွပ်ႇပၼ်ပဵၼ်လိၵ်ႈတႆးၼႃႇ ႁႂ်ႈသူၸဝ်ႈလႆႈႁူႉဝႃႈ ၸွင်ႇလီဢမ်ႇလီၼႃႇ။ လုင်းသြႃႇတႅမ်ႈလိၵ်ႈတႆးလႆႈၵူၺ်းၼႃႇ တႅမ်ႈလိၵ်ႈတႆးလႆႈ။ ၶိူင်ႈလုင်းသြႃႇၼႆႉ တႅမ်ႈလိၵ်ႈမၢၼ်ႈၵေႃႈဢမ်ႇလႆႈ ဢၢၼ်ႇၵေႃႈဢမ်ႇလႆႈ လိၵ်ႈမၢၼ်ႈၼႆႉ တူၺ်းၵေႃႈဢမ်ႇလႆႈ ဢၢၼ်ႇၵေႃႈဢမ်ႇလႆႈ။ မီးလိၵ်ႈတႆးၵူၺ်း ဢၢၼ်ႇလႆႈ ဢၢၼ်ႇလႆႈလိၵ်ႈတႆး တႅမ်ႈလႆႈလိၵ်ႈတႆးၵူၺ်းၼႃႇ။ ပေႃးသူၸဝ်ႈၶႂ်ႈလၢတ်ႈတေႃႇလုင်းသြႃႇၼႆ သူၸဝ်ႈတႅမ်ႈလိၵ်ႈတႆးမႃးၼႃႇ။ ပေႃးဢမ်ႇတႅမ်ႈလိၵ်ႈတႆးမႃးၼႆ ဢၼ်တဵမ် မၼ်းၸၢင်ႈတွပ်ႇၵၼ်ၼႃႇ။ သူၸဝ်ႈတွင်ႈတႅမ်ႈပႃးလိၵ်ႈတႆး သွင်သၢမ်တူဝ်။ လုင်းသြႃႇ ၸွင်ႇလီၼႄႇၼႆႉ ၸွင်ႇမီးငိုၼ်းၼႄႇ ၸွင်ႇလွတ်ႈၽေးၼႄႇ ၼႆၼႃႇ ထၢမ်ၸိူင်ႉၼၼ်ၼႃႇ။ တူၺ်းပၼ် ပေႃးဢမ်ႇၼၼ်ၵေႃႈ တူၺ်းပၼ်ၽွင်ႈၶႃႈလူး ပဵၼ်ႁိုဝ် ၼႆၼႃႇ တႅမ်ႈပႃးလိၵ်ႈတႆးမႃး။ ပေႃးသူၸဝ်ႈဢမ်ႇတႅမ်ႈလိၵ်ႈတႆးၼႆ လုင်းသြႃႇဢမ်ႇႁူႉလူးဝႃႈ သူပဵၼ်တႆးၼႃႇ။ တေတွပ်ႇဢမ်ႇတွပ်ႇၼႆ လုင်းသြႃႇၵေႃႈလွမ်တူၺ်း ပဵၼ်ထႆးႁႃႉ ပဵၼ်ၵလႃးႁႃႉ ပဵၼ်ပီႈၼွင်ႉၸၢဝ်းၶိူဝ်းမိူင်းလႂ်ၼႃႇ။ ပေႃးသူၸဝ်ႈဢမ်ႇတႅမ်ႈပႃးလိၵ်ႈတႆးၼႆ လုင်းသြႃႇဢမ်ႇတွပ်ႇ။ ပေႃးသူၸဝ်ႈၶႂ်ႈႁႂ်ႈလုင်းသြႃႇတွပ်ႇ လူဝ်ႇတႅမ်ႈလိၵ်ႈတႆးမႃးၸွမ်း။ တႅမ်ႈသၢမ်တူဝ်ၵေႃႈလႆႈ တူၺ်းပၼ်ဢိတ်းလူးၼႃႇ တႅမ်ႈလိၵ်ႈတႆးၼႃႇ ၽိုၵ်းတႅမ်ႈလိၵ်ႈတႆးၼႃႇ ၽိုၵ်းတႅမ်ႈလိၵ်ႈတႆး။ မၼ်းမိူၼ်မၢၵ်ႇႁိၼ်တင်းၽႃႉဝႃႈ ၽႃႉတင်းမၢၵ်ႇႁိၼ်ၼႆႉ ပေႃးၵႆႉလပ်း ၵႆႉလပ်းၵေႃႈ ၽႃႉၽၢႆၼႃႇ။ ၽႃႉၽၢႆၵေႃႈ ႁဵတ်းၽၵ်းၵေႃႈငၢႆႈ ႁဵတ်းမႆႉၵေႃႈငၢႆႈၼေႃႈ။ ၽႃႉဢမ်ႇၽၢႆ ၸၢႆးဢမ်ႇလပ်းၼႃႇ ၵူၼ်းမိူဝ်ႈၵူႈပွၵ်ႈလူးၼၼ်ႉ။ တင်းမၢၵ်ႇႁိၼ်လပ်းၽႃႉ တင်းၽႃႉၼႆႉ လူဝ်ႇယူႇၸွမ်းၵၼ် လပ်းပၢတ်ႇ လပ်းတႃႇသေႇ ဢွင်ႇၽၢႆတႃႇသေႇ။ လိၵ်ႈတႆးၼႆႉၵေႃႈ ပေႃးသူၸဝ်ႈဢမ်ႇတႅမ်ႈၼႆႉ ပေႃးႁိုင်မႃးၼႆႉ သူၸဝ်ႈတေလိုမ်း။ ၵမ်းမႃးတႅမ်ႈတိုတ်းၼိုင်ႈ တိုတ်းသွင် ဢမ်ႇမႅၼ်ႈ၊ တႅမ်ႈ ဢေ တၢင်ႇ ဢေ တၢင်ႇ ဢႄ တၢင်ႇ ဝ တၢင်ႇ ဢမ်ႇမႅၼ်ႈ။ လူဝ်ႇၵႆႉတႅမ်ႈတႃႇသေႇ။ ပေႃးၵႆႉတႅမ်ႈၼႆႉ ဢႄ တၢင်ႇ ဢေ တၢင်ႇ တိုတ်းၼိုင်ႈ တိုတ်းသွင်ၼႃႇ။ လုင်းသြႃႇၼႆႉ မေႃလိၵ်ႈတႆးမႃးတင်ႈတႄႇပဵၼ်လုၵ်ႈဢွၼ်ႇၼႃႇ၊ တႅမ်ႈလိၵ်ႈတႆးတႃႇသေႇၼႃႇ၊ ပဵၼ်ၶူးၵေႃႈ ပဵၼ်ၶူးသွၼ်လိၵ်ႈတႆး သွၼ်ႁူဝ်မိူင်းၼႃႇ၊ မႃးသွၼ်ၵဵင်းမႆႇၼႃႇ၊ ပဵၼ်ၶူးသွၼ်လိၵ်ႈတႆး။ မေႃလိၵ်ႈတႆး သူၸဝ်ႈတွင်ႈတႅမ်ႈလိၵ်ႈတႆးမႃးၸွမ်းၼႃႇ၊ ဝႃႈၶႂ်ႈထၢမ်လုင်းသြႃႇၼႃႇ၊ ၶတ်းၸႂ်ၼႃႇ ႁႂ်ႈမေႃလိၵ်ႈတႆး။ ဢၼ်ၼႆႉၶႅမ်ႉဢေႃႈၶႃႈ။ မၢႆၾူင်းၵေႃႈၼႆႉတႄႉ 0946429254။ ဢူဝ်ႈ ၶႅမ်ႉၵႄႈ လီၵႄႈၼႆႉ လီတႄႉလီဝႃႈၼႃႇ။ 29 ၼႆႉ ပိူၼ်ႈတူၺ်းႁၢင်ႈလီ၊ 29 ၼႆႉ 2992 ၼႆႉ ႁၢင်ႈလီ ႁၢင်ႈလီလိူဝ်ၵဝ်ႇၼႃႇ။ ႁၢင်ႈလီလိူဝ်ၵဝ်ႇ။ မႂ်ႇသုင်ၶႃႈၼႃႇ။ ၵေႃႉၼိုင်ႈတႅမ်ႈလိၵ်ႈတႆးမႃး မႂ်ႇသုင်လုင်းသြႃႇၼႃႇ မႂ်ႇသုင်ၶႃႈၼႃႇ မႂ်ႇသုင်မိူၼ်ၵၼ်ၼႃႇ။ ၼႂ်းပပ်ႉလိၵ်ႈ မႃႉၵူႈပွၵ်ႈၼႆႉ ပိူၼ်ႈႁွင်ႉမႃႉႁူၵ်းတူဝ်၊ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ။ မႃႉၼႆႉ ၵူႈပွၵ်ႈမီးႁူၵ်းတူဝ် ၼႂ်းလိၵ်ႈတႆးၼႆႉၼႃႇ။ တေႃႈလဵဝ်ၼႆႉ ၵိုတ်းႁႃႈတူဝ်ၵူၺ်း။ ပိူၼ်ႈႁွင်ႉဝႃႈ မေႃတႅမ်ႈၼႃႇ၊ မေႃဢၢၼ်ႇ၊ မေႃလၢတ်ႈ၊ မေႃႁဵတ်း၊ မေႃပွင်၊ မေႃဝူၼ်ႉ၊ မၼ်းမီးႁူၵ်းမဵဝ်း။ ၵူႈပွၵ်ႈၼႆႉ မီးႁူၵ်းတူဝ်မႃႉ။ တေႃႈလဵဝ်ၼႆႉ ၵိုတ်းမႃးႁႃႈတူဝ်ၵူၺ်း။ မိူဝ်ႈတႄႇတႄႇၼႆႉ မီးႁူၵ်းတူဝ်၊ မိူဝ်ႈပိူၼ်ႈႁဵတ်းဢွၼ်တၢင်းသုတ်းသုတ်းၼႆႉ မီးႁူၵ်းတူဝ်၊ မႃႉႁူၵ်းတူဝ်။ ပိူၼ်ႈဝႃႈ ႁႂ်ႈမေႃလိၵ်ႈတႆးၼႃႇ၊ ႁႂ်ႈမေႃလိၵ်ႈတႆးၵူႈၵေႃႉ၊ မေႃတႅမ်ႈ မေႃဢၢၼ်ႇ ၼၼ်ႉၼႃႇၼေႃႈ။ တူၺ်းပၼ်ထႅင်ႈၵေႃႉၼႆႉ 0955662492 5 ၼႃႇလူး ၶႅမ်ႉၵျႃႉ။ 95 ၼႆႉ လၢပ်ႈလီတႃႇသေႇဝႃႈ၊ 56 ၼႆႉ ပဵၼ်သထေးၼႃႇ၊ 6226 ၼႆႉ တၢင်းႁၵ်ႉလီငိုၼ်းလီ၊ 2442 ဢၼ်ၼႆႉၵေႃႈ တၢင်းႁၵ်ႉလီငိုၼ်းလီ၊ 92 ပဵၼ်ၵူၼ်းမီးပိင်ႇၺႃႇၼႃႇ၊ 25 ပဵၼ်ၵူၼ်းလၵ်းလႅမ်ၼႃႇ။ ၶႅမ်ႉၸႅင်ႈ ၶႅမ်ႉၵူႈဢၼ်ၼႃႇ၊ မီးငိုၼ်းႁေ မီးပိင်ႇၺႃႇႁေ လၵ်းလႅမ်ႁေၼေႃႈ။ ၵႆႉတႅမ်ႈ ၵႆႉဢၢၼ်ႇ ၵႆႉတူၺ်း ၵႆႉထွမ်ႇၼႃႇ သီႇမဵဝ်းၼႆႉ မီးၼႂ်းၵႂၢမ်းပႃႇလိ။ ၵႂၢမ်းပႃႇလိ ၽြႃးပဵၼ်ၸဝ်ႈဝႃႈ သုၸိပုရိၼႃႇ၊ ၵႆႉတူၺ်း ၵႆႉတႅမ်ႈ ၵႆႉဝႃႈ ၵႆႉထွမ်ႇ ၵႆႉႁၼ်ၼႃႇ တွင်းတိၵ်းတိၵ်း။ 0949879534 ၼႃႇ။ ၵေႃႉၼႆႉၼႆႉ ပေႃးတေလၢတ်ႈထႅင်ႈၵေႃႈ သတိၼႃႇ၊ သတိသူပ်း သတိၵႂၢမ်းၼႃႇ၊ ယႃႇပေသူပ်းဝႆးၼႃႇ။ 0992421380 ဢၼ်ၼႆႉဢမ်ႇလီ၊ 21 ၼႆႉ တၢင်းႁၵ်ႉဢမ်ႇလီ၊ 13 ၼႆႉ ၸႂ်မႆႈ ၸႂ်ၵျၢမ်း တေႃးသယႂ်ႇ ၸႂ်ပိတ်းၼႃႇ၊ 80 ၵေႃႈ ငိုၼ်းႁူဝ်ႈ၊ ဢၼ်ၼႆႉဢမ်ႇလီၶႃႈ။ ၵၢမ်ႇၵူၼ်းႁၢင်ႈ ၵၢမ်ႇၵူၼ်းႁၢင်ႈ ပိူၼ်ႈဝႃႈႁၢင်ႈၸႃႉ ပိူၼ်ႈဝႃႈႁၢင်ႈလီ ပိူၼ်ႈဝႃႈႁၢင်ႈလီၼႆၵေႃႈ ၶူးႁဝ်းတီႈႁဝ်းၵႂႃႇႁဵၼ်းမႃးၼႆႉၼႃႇ ပေႃးသူပ်းႁဝ်းလၢတ်ႈၸိူင်ႉႁိုဝ် ၵေႃႈတေပဵၼ်ၸိူင်ႉၼၼ်ၼႆဝႃႈၼႃႇ။ ပေႃးသူပ်းႁဝ်းလၢတ်ႈၸိူင်ႉႁိုဝ် ၵေႃႈတေပဵၼ်ၸိူင်ႉၼၼ်။ ပေႃးသူပ်းႁဝ်းလၢတ်ႈၸိူင်ႉႁိုဝ်ၵေႃႈ ၸိူင်ႉၼၼ်မႃးဝႃႈၼႃႇ။ ၶူးႁဝ်းၼႆႉ ဢမ်ႇပၼ်လၢတ်ႈၵူၺ်း ႁၢင်ႈၸႃႉ ႁၢင်ႈၸႃႉၵေႃႈ ဢမ်ႇပၼ်လၢတ်ႈ၊ ၵူၼ်းၽၢၼ်ၼႆၵေႃႈ ဢမ်ႇပၼ်လၢတ်ႈၼႃႇ။ ပိူၼ်ႈလၢတ်ႈဝႃႈ သထေးၼႃႇ၊ ႁဝ်းၼႆႉပဵၼ်သထေးၼႃႇ၊ ႁဝ်းၼႆႉပဵၼ်ၵူၼ်းလၢပ်ႈလီ ဝႃႈၸိူင်ႉၼၼ်ၼႃႇ၊ တေလႆႈလၢပ်ႈလီၵူႈဝၼ်းၼႃႇ။ တိုၼ်းလုင်းသြႃႇတေတွပ်ႇပၼ်ၵူႈၵေႃႉၼႃႇ ယႃႇပေမႆႈၸႂ်။ တႅမ်ႈမႃးတိၵ်းတိၵ်းလႃႈ တႅမ်ႈမႃး တႅမ်ႈမႃး တေတွပ်ႇပၼ်ၶိုၼ်းၵူႈၵေႃႉ တွပ်ႇပၼ်ၵူႈတူဝ်ၼႃႇ။ 0846628571 ၼႃႇ။ ဢၼ်ၼႆႉၼႆႉ 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ 46 ၼႆႉၼႃႇ။ 66 မဵတ်ႉတႃႇလီၼႃႇ၊ 62 တၢင်းႁၵ်ႉလီငိုၼ်းလီ၊ 28 မီးငိုၼ်းၼမ်။ ဢၼ်ၼႆႉၶႅမ်ႉၼႃႇ။ 57 ၼႆႉ ပဵၼ်ၵူၼ်းလၢတ်ႈၵႂၢမ်းလႅတ်းၼႃႇ။ 71 ၼႆႉ ၵႅၼ်ႇၼႃႇ ႁဵတ်းသင်ၵေႃႈ မေႃၵူႈမဵဝ်းၼႃႇ 71 ၼႃႇ။ 0992738871 ဢၼ်ၼႆႉဢမ်ႇလီၼႃႇ ၵႂႃႇလႅၵ်ႈႁေ ဢဝ်ပႅတ်ႈႁေ။ 27 ၼႆႉ မၼ်းမီးငိုၼ်း ၽၢၼ်ငိုၼ်းၼႃႇ 27။ 73 ၼႆႉ မီးၽေးၼႃႇ မီးဢုပတ်ႉတိႁဵတ်ႇ မီးလူတ်ႉၸူၼ်း ၵႃးၽႃႇ လူတ်ႉၽႃႇ လူတ်ႉတမ် လူတ်ႉလူမ်ႉၼႃႇ လူတ်ႉလူမ်ႉ ၵႃးလူမ်ႉ ၵႃးပိၼ်ႈ လူတ်ႉပိၼ်ႈ လူတ်ႉၽႃႇ ၵႃးၽႃႇၼႃႇ ဢမ်ႇလီ ဢဝ်ပႅတ်ႈႁေ။ ပေႃးမီး 73 ၼႆႉ ဢမ်ႇလီ။ 73 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ၊ 72 ၵေႃႈဢမ်ႇလီၼႃႇ။ 0944239908 ဢဝ်လူး ပေႃးဢမ်ႇမီးသုၼ် လႆႈၶႅမ်ႉၵႄႈ။ ၼႃႇ မီးသုၼ်လႆႈၶႅမ်ႉၵႄႈ။ ပေႃးသူၵႂႃႇသိုဝ်ႉၼႆ သုၼ်ဢဝ်တူဝ်လဵဝ်ၵူၺ်း ၼႃႇ သုၼ်ဢဝ်တူဝ်လဵဝ်ၵူၺ်း ဢဝ်သုၼ်တူဝ်လဵဝ်ၵူၺ်း ၵႂႃႇသိုဝ်ႉမႂ်ႇ။ ဢူဝ်ႈ 1688 ၼၼ်ႉၼႆႉ ၶႅမ်ႉၵႄႈၼႆႉ။ ပေႃးၸႂ်ႉ 1688 ၼႆႉ ပေႃးႁိုင်မႃးပဵၼ်သထေး။ 168 ၼႆႉ ပဵၼ်လဵၵ်ႉ ပဵၼ်တူၼ် တူဝ်ၵႃႈၼၼ်ႉ ဢမ်ႇတၢႆဝႃႈ ဢမ်ႇတၢႆ ပွၵ်ႈၵႆႉတႃႇသေႇ ႁႃငိုၼ်း ဝူၼ်ႉတႃႇတေလႆႈငိုၼ်းတႃႇသေႇ 168 ၼႃႇ။ 1 ၼႆႉ ပဵၼ်ထီႉၼိုင်ႈၼႃႇ၊ 6 ၼႆႉ ပွင်ႇဝႃႈငၢႆႈ၊ 8 ၼႆႉ ပွင်ႇဝႃႈသထေးၼႃႇ။ ဢၼ်ၼႆႉ 127 ၼႆႉ ဢမ်ႇလီၶႃႈ၊ ဢမ်ႇလီ။ 8 127 ၼႆႉ 12 ၵေႃႈဢမ်ႇလီ၊ 27 ၵေႃႈဢမ်ႇလီၼႃႇ၊ မၼ်းဢမ်ႇမီးငိုၼ်း။ 09987566564 ၶႅမ်ႉၵႄႈ။ 0656685146 ဢၼ်ၼႆႉလီၵႄႈၶႃႈ။ မီးငိုၼ်းၼႆႉ မီးငိုၼ်းၼမ်ၼႃႇ၊ မီးငိုၼ်းၼမ် ၶမ်းၼမ် ဢၼ်ၼႆႉ 061053721 ဢၼ်ၼႆႉဢမ်ႇလီၶႃႈ။ 01 ၼႆႉ ပဵၼ်မၢႆၵဵၼ်းၼႃႇ ပဵၼ်ႁူဝ်ၶႆႈၽၢႆႇလဵဝ်ၼႃႇ 01 ၼႆႉၼႃႇ။ 21 ၼႆႉ တၢင်းႁၵ်ႉဢမ်ႇလီၼႃႇ။ 0618066915 18 ၵေႃႈဢမ်ႇလီ၊ 80 ၵေႃႈဢမ်ႇလီ၊ 06 ၵေႃႈဢမ်ႇလီ။ 06 ၼႆႉ လီၵူဝ်သုတ်းဢႃႉၼႃႇ 06 ၼႆႉၼႃႇ။ ပေႃးႁဝ်းႁၵ်ႉပိူၼ်ႈ ပိူၼ်ႈႁၵ်ႉႁဝ်း 06 ၼႆႉ။ ပေႃးႁိုင်မႃး ၺႃးလွၵ်ႇၼႃႇ ၺႃးလႅၼ်ၼႃႇ၊ ၵႂၢမ်းတႆးဝႃႈ ၺႃးလႅၼ်၊ ပိူၼ်ႈပႅတ်ႉ ပိူၼ်ႈလႅၼ်ႁဝ်း။ ပေႃး 06 ၼႆႉ လီၵူဝ်ၼႃႇ၊ ဢဝ်ပႅတ်ႈၵမ်းလဵဝ်။ 06 ႁေ 08 ႁေ 07 ႁေၼႆႉ လီၵူဝ်ၼႃႇ၊ ဢဝ်ပႅတ်ႈႁေလႃႈ။ ၶတ်းၸႂ်သိုဝ်ႉဢၼ်လီ။ ပေႃးသူမီးၼႂ်းမၢႆၽူင်းၼႆႉ ၵူၺ်းၼႃႇ သူၸဝ်ႈလူဝ်ႇထွမ်ႇၼမ်ၼမ် ထွမ်ႇတူၺ်းၼမ်ၼမ်။ လုင်းသြႃႇဝႃႈ ႁႂ်ႈသူၵႂႃႇသိုဝ်ႉ 42465 ၼေႃႈ၊ 42465။ မီးၵူၼ်းထူဝ်းမႃးလၢတ်ႈလုင်းသြႃႇဝႃႈ လၢတ်ႈဢဝ်ၵႃႈၼၼ်ႉၼႆႁိုဝ် သိုဝ်ႉလႃႈ 045 08 09 ဢမ်ႇလၢတ်ႈဢေႃႈ။ တေသိုဝ်ႉႁၢင်ႈဢႃႈ တႅမ်ႈမႃးၵူႈတူဝ်ၼႆႉ။ သူၸဝ်ႈဢမ်ႇပွင်ႇၸႂ်လႃႈၼႃႇ။ ပေႃးပွင်ႇၸႂ်တႄႉ ပေႃးသူပွင်ႇၸႂ်ၼႆႉ သူၵႂႃႇသိုဝ်ႉလႆႈဢၼ်လီဢႃႈ။ ပေႃးလုင်းသြႃႇလၢတ်ႈၵႂႃႇတူဝ်ဢၼ်လီဢၼ်ၼၼ်ႉ ၶႂ်ႈယူႇတၢင်းၼႃႈၵေႃႈယဝ်ႉ ယူႇတၢင်းလင်ၵေႃႈယဝ်ႉ ယူႇၼႂ်းၵၢင်ၵေႃႈယဝ်ႉ 095 094 098 099 093 ၼႃႇ 091 ၵေႃႈသိုဝ်ႉလႆႈၵူႈတူဝ်ဢႃႈ။ ၼၼ်ႉပိူၼ်ႈႁွင်ႉငဝ်ႈၵၼ်ၼႃႇ သိုဝ်ႉလႆႈၵူႈတူဝ်။ ဢၼ်ႁႂ်ႈတေႃႇၵႂႃႇၼႂ်းၵၢင်ၼၼ်ႉၵေႃႈ ႁႂ်ႈမီး 42465 ၼႃႇ 42465 63569 ဢၼ်ၼႆႉ တူဝ်လီလီၼႆႉၼႃႇ။ 635 သၢမ်တူဝ်ၸပ်းၵၼ် ၶႅမ်ႉၵႄႈၼႃႇ။ ၵႂႃႇလိူၵ်ႈသိုဝ်ႉ မဵဝ်းဢၼ်တေဢမ်ႇလီၼၼ်ႉၵေႃႈ တႅမ်ႈဝႆႉ။ ပေႃးထွမ်ႇၼႆလႄႈ တႅမ်ႈဝႆႉ၊ ပေႃးတႅမ်ႈဝႆႉၵေႃႈ တႅမ်ႈၸပ်းတူဝ်ဝႆႉ။ ပေႃးႁဝ်းၵႂႃႇတီႈလၢၼ်ႉ ႁဝ်းၵေႃႈတူၺ်း တူဝ်လႂ်ဢမ်ႇလီၵေႃႈ ယႃႇပေသိုဝ်ႉ။ ဢၼ်သိုဝ်ႉတီႈလုင်းသြႃႇၼႆႉၵေႃႈ မီးၵူႈဝၼ်းဢႃႈ၊ တေႃႈလဵဝ်ၼႆႉ မႃးသိုဝ်ႉၵူႈဝၼ်းဢႃႈ။ ၵူၼ်းမႃးသိုဝ်ႉတီႈႁိူၼ်းၵေႃႈ ၼမ်ၵူႈဝၼ်းဢႃႈၼႃႇ။ ၵမ်ႈၽွင်ႈ လုၵ်ႉၵဵင်းႁၢႆး မဝ်ၵႃးမႃးပဵၼ်ၵၼ်းၼႃႇ မႃးသိုဝ်ႉ။ မဝ်ၸူႉၸူႉငိုၼ်းၵၼ် ႁႂ်ႈမဝ်ၵႃးမႃးၵၼ်းၼႃႇ ၶဝ်မႃးသိုဝ်ႉမိူဝ်း မႃးၵူႈၵေႃႉ။ ၶဝ်ယူႇၼႂ်းသူၼ်မၢၵ်ႇၵဵင်ဢႃႈ ၵဵင်းႁၢႆးၼႆႉၼႃႇ။ ႁဵတ်းသူၼ်ယႃႈၵေႃႈမီးဝႃႈ ၵဵင်းႁၢႆးၼႃႇ သူၼ်ယႃႈလႅင်ၼႃႇ။ ပိူၼ်ႈဝႃႈ လၢင်းၶိူဝ်းယႃႈၶၼ်းဝၢၼ်ၼႃႇ။ မိူဝ်ႈလဵဝ်တႄႉ ဢမ်ႇၸႂ်ႈလၢင်းၶိူဝ်းယႃႈၶၼ်းဝၢၼ်ယဝ်ႉဝႃႈ။ ပီႈၼွင်ႉတႆးမႃးယူႇၵဵင်းႁၢႆး ၶဝ်ႁဵတ်းသူၼ်ယႃႈဝႃႈ တေႃႈလဵဝ် ယႃႈလႅင်ၼႆႉၼႃႇ ယႃႈဢၼ်ပိူၼ်ႈႁဵတ်းသီႇလိၵ်ႈလုတ်ႇၼႆႉ ပိူၼ်ႈၽုၵ်ႇပဵၼ်တူၼ်ႈ ပဵၼ်တူၼ်ႈ ႁႂ်ႈၵေႃႈဢဝ်ဝႂ်ၶၢႆၼၼ်ႉၼႃႇ။ သူၼ်ယႃႈလႅင် ယႃႈၶၼ်းဝၢၼ် ဢၼ်ၵႂၢမ်းတႆးပိူၼ်ႈႁွင်ႉဝႃႈ ယႃႈၶၼ်းဝၢၼ် ဝဵင်းလၢင်းၶိူဝ်းၼၼ်ႉ။ မိူဝ်ႈလဵဝ်ၼႆႉ တီႈမိူင်းထႆးၼႆႉ ပိူၼ်ႈၽုၵ်ႇတီႈၵဵင်းႁၢႆးၼႆႉ ၶဝ်မႃးသိုဝ်ႉၼမ်ႇပၢတ်ႈၽူင်းတီႈလုင်းသြႃႇ မႃးသိုဝ်ႉမၢႆၽူင်း မႃးသိုဝ်ႉမၢႆၸၢၵ်ႈလၢတ်ႈ ၶဝ်ဝႃႈ ႁဝ်းႁဵတ်းသူၼ်ယႃႈ သူၼ်ယႃႈႁၢင်ႈဢႃႈ သူၼ်ဝႂ်ယႃႈၼႆႉ ၼႆဝႃႈ ၽုၵ်ႇတူၼ်ႈၶၢႆၼၼ်ႉၼႃႇ ၶၢႆဝႂ်။ ၵမ်ႈၽွင်ႈၵေႃႈ ႁဵတ်းသူၼ်မၢၵ်ႇၵဵင် ၵမ်ႈၽွင်ႈၵေႃႈ ႁဵတ်းသူၼ်မွၵ်ႇၼႃႇ။ ပီႈၼွင်ႉတႆးႁဝ်း မႃးႁဵတ်းၵၢၼ်ႁႃငိုၼ်းၼႂ်းမိူင်းထႆးၼႆႉ ၶဝ်မႃးသိုဝ်ႉၼမ် တေႃႈလဵဝ်ၼႆႉ လမ်းပၢင်းၵေႃႈမႃး လမ်းပုၼ်းၵေႃႈမႃး ဝၢၼ်ႈႁူင်ၵေႃႈမႃး ၼႃႇ မိူင်းၽၢင် ၼႂ်းသူၼ်သူမ်ႈၵေႃႈမႃး ၶဝ်မႃးႁွတ်ႈႁိူၼ်းလုင်းသြႃႇ မႃးသိုဝ်ႉ မီးၵူႈဝၼ်းဢႃႉ ၵူၼ်းမႃးသိုဝ်ႉၼႃႇ။ ပေႃးမႃးသိုဝ်ႉတီႈလုင်းသြႃႇတႄႉ လီၵူႈတူဝ်ၼၼ်ႉၼႃႇ လီၵူႈတူဝ် ပေႃးဝႃႈလုင်းသြႃႇဢဝ်မႃးဢၼ်လီၵူၺ်း ပေႃးဢမ်ႇလီဢမ်ႇဢဝ်မႃး ၼႃႇ။ ဢၼ်ၸိူင်ႉၼႆၵေႃႈဢမ်ႇလီၼႆႉ ၵေႃႈၼႆႉ သႂ်ႇၶိုၼ်ႈမႃးၼႆဝႃႈ 061-572-6617 ၼႃႇ။ 72 ၼႆႉ မၼ်းမီးငိုၼ်းၼႃႇ 72 ၼႆႉၼႃႇ 72 27 ၼႆႉ မၼ်းမီးငိုၼ်းၶႃႈ။ မႂ်ႇသုင်ၵၢင်ၶမ်ႈၶႃႈ ပေႃႈသြႃႇၼႆႉ တႅမ်ႈလိၵ်ႈတႆးမႃးၼႆႉ ပေႃးၵႆႉတႅမ်ႈႁႂ်ႈၼႆလႄႈ ၶိုၼ်ႈယႂ်ႇမႂ်ႇသုင်ၼႃႇ။ ဢွၵ်းဢေႃႁဝ်းၵေႃႈလႅတ်း မိုဝ်းႁဝ်းၵေႃႈလႅတ်းၼႃႇ လိၵ်ႈတႆးႁဝ်းၵေႃႈ ၶိုၼ်ႈယႂ်ႇမႂ်ႇသုင်။ မိူဝ်ႈလဵဝ်ၼႆႉ ၵူၼ်းဢၼ်ႁဵတ်းၶၢႆမိုဝ်းထိုဝ်ၼႆႉၼႃႇ ၵူၼ်းႁဵတ်းၶၢႆၽူင်းၼႆႉ သမ်ႉပေႃးႁူႉၸၵ်းတႆး။ ၼႂ်းသၢမ်သွင်ႈၼႆႉ မီးတူဝ်လိၵ်ႈတႆးမႃးၵမ်းလဵဝ် တေႃႈလဵဝ်ၼႆႉ သၢမ်သွင်ႈ။ မိူင်းထႆးပိူၼ်ႈႁွင်ႉ သၢၼ်းသုင်း ၼႃႇ။ ၼႂ်းၶိူင်ႈသၢၼ်းသုင်းၼႆႉ မီးလိၵ်ႈတႆးမႃးၵမ်းလဵဝ် တေႃႈလဵဝ်ၼႆႉၼႃႇ။ မၼ်းသႂ်ႇပႃးလိၵ်ႈတႆးႁဝ်းမႃးၵမ်းလဵဝ်။ ႁဝ်းလူဝ်ႇၵႆႉတႅမ်ႈမိူဝ်း ႁဝ်းလူဝ်ႇတႅမ်ႈၸူးၵၼ်ၼမ်ၼမ်မိူဝ်းၼႃႇ။ တႅမ်ႈတိၵ်းတိၵ်းဢႃႉ ပေႃးဢမ်ႇတႅမ်ႈမၼ်းလႅတ်းၼႃႇ လူဝ်ႇၵႆႉတႅမ်ႈ။ 082-182-652။ ဢလူဝ်း မၼ်းမီးသွင်တူဝ် တေဢမ်ႇလီၼႆႉ 21 ၵေႃႈဢမ်ႇလီ 18 ၵေႃႈဢမ်ႇလီၼႃႇ။ ပႅတ်ႈ ဢဝ်ထိုင်ပႆၵေႃႈ သိုဝ်ႉမႂ်ႇၼႃႇ။ ဢၼ်ၼႆႉ ၶႅမ်ႉၵႄႈ 094-863-4789 ၼႃႇ။ ၵေႃႈၼႆႉၼႆႉ 4789 ၼႆႉ ႁိုင်မႃးပဵၼ်သထေးၼႆႉ။ 789 ၼႆႉ ပိူၼ်ႈႁွင်ႉဝႃႈ မၢႆၽူင်းၼၵႃးၼႃႇ၊ မၢႆၸၢၵ်ႈလၢတ်ႈၼၵႃးၼႃႇ၊ ၼၵႃး မၢႆၽူင်းၼၵႃး မၢႆၸၢၵ်ႈလၢတ်ႈၼၵႃးၼႃႇ။ ၸဵတ်းၼႆႉ ပွင်ႇဝႃႈၼၵႃးၼႃႇ၊ ၸဵတ်းၼႆႉ ပွင်ႇဝႃႈၼၵႃး။ ပႅတ်ႇၼႆႉ ပွင်ႇဝႃႈၽီလူးၼႃႇ။ ၵဝ်ႈၼႆႉ ပွင်ႇဝႃႈၶုၼ်ၽီၶုၼ်သၢင်ၼႃႇ။ ၼႃႇ 789 ၼၵႃး ၽီလူး ၶုၼ်ၽီၶုၼ်သၢင်ၼႃႇ 789 လီၵႄႈ 789 ၼႆႉ ၽႂ်မီးၵေႃႈသိုဝ်ႉၼႃႇ၊ ႁၼ်ၵႃႈလႂ်ၵေႃႈသိုဝ်ႉလႄႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ 086-976482။ ဢူဝ်ႈ ၸႂ်ႈၵႃႈလႃႈၼႃႇ၊ ယႃႇပေၼွင်တၢင်းဢႃႈ ၸိူင်ႉၼႆတႄႉ လီဝႃႈ။ မီးငိုၼ်းၵေႃႈမီးငိုၼ်းၼႃႇ၊ မေႃၵႃႉမေႃၶၢႆ ၵူၼ်းမီး 97 ၼႆႉၼႃႇ မေႃၵႃႉမေႃၶၢႆၵႄႈ။ 9779 ၼႆႉ ၵၢၼ်ငၢၼ်း ၵၢၼ်ယႂ်ႇငၢၼ်းလူင်ၼႃႇ၊ ၵၢၼ်ယႂ်ႇငၢၼ်းလူင် ၼိုင်ႈမီးၵၢၼ်လီ ၼိုင်ႈၶႅၼ်းလႆႈငိုၼ်းလီ။ 7997 ၼႆႉ လီဢႃႈ လီၵႄႈ။ 3993 မိူဝ်ႈၼႆႉ ပႆႇလႆႈလၢတ်ႈ ၼမ် ယင်းၵေႃႈ ဢၼ်ထုၵ်ႇႁူၺ်ၼႆႉ ဢၼ်ပွၵ်ႈထီၼႆႉ ၵမ်ႈၽွင်ႈ ၶဝ်ၵႆႉထူဝ်းမႃးဝႃႈ ၶဝ်ၶႂ်ႈပွၵ်ႈထီ လုင်းသြႃႇၼႃႇ ဢၼ်ၼၼ်ႉ ပွၵ်ႈထီ တႅမ်ႈဝႆႉၼႃႇ မၢႆၽူင်းပွၵ်ႈထီ မၢႆၸၢၵ်ႈလၢတ်ႈပွၵ်ႈထီၼႃႇ တႅမ်ႈဝႆႉ 9399 ၼႃႇ 9399 ႁႂ်ႈတၢမ်းၵၼ်ၼႃႇ ႁႂ်ႈမိူၼ်ၼႆ 9399 5399 ၼႃႇ 6399 ၼႃႇ။ ၸိူဝ်းၼႆႉၼႆႉ လွမ်တူၺ်းလႃႈ ၼႃႇ လွမ်တူၺ်း။ ပေႃးသူၵႂႃႇလႄႇၸွမ်းလၢၼ်ႉ ပေႃးသူၵႂႃႇလႄႇၸွမ်းသႅင်ႇ ပေႃးၵႂႃႇႁၼ်တီႈပိူၼ်ႈၶၢႆၼႆႉ လွမ်တူၺ်း လွမ်တူၺ်း ပေႃးမီးဢၼ်လုင်းသြႃႇလၢတ်ႈၼႆႉ သူသိုဝ်ႉမႃးၸႂ်ႉ။ ၽူင်းပွၵ်ႈထီၼႆႉၵေႃႈ ဝၼ်းထီႉ 16 ဝၼ်းထီႉ 1 သူၵေႃႈလႆႈငိုၼ်းၼမ်ၼေႃႈ။ ၼႃႇ။ မိူဝ်ႈပူၼ်ႉမႃးၼႆႉ ဢမ်ႇပေႃးႁိုင်ၼႆႉ ဢၼ်ၵူၼ်းဢၼ်ၵႆႉၵႆႉထုၵ်ႇ သၢမ်သီႇငူတ်ႈ ၸပ်းၸပ်းၵၼ်ၼႆႉ မၼ်း မၢႆၽူင်းမၼ်းပဵၼ် 4789 69 6965 ၼႃႇ မၢႆၽူင်း ၵေႃႉၼႆႉၼႆႉ ထုၵ်ႇလၢႆပၢတ်ႈၼႃႇၼႆႉ ပေႃးထုၵ်ႇၼႆႉ မၼ်းထၢႆႇႁႂ်ႈသူင်ႇမႃးၼႂ်းလူင်သႅၼ် မၼ်းဝႃႈ ၼႆႉ ၶႃႈထုၵ်ႇထႅင်ႈယဝ်ႉဝႃႈ ၼႆႉ မၼ်းၵႆႉထုၵ်ႇၵႄႈ မၼ်းထုၵ်ႇလၢႆလၢႆပၢတ်ႈၸပ်းၵၼ်ၼႃႇ။ မၢႆၽူင်းဢၼ်တေၸႂ်ႉၼႆႉၵေႃႈ 4789 6965 ၼႃႇ ၼႆႉ မၢႆၽူင်းမၼ်း တီႈ ဢၼ်ၼႆႉထုၵ်ႇထပ်းၵၼ် မိူဝ်ႈပၢတ်ႈပူၼ်ႉၼႆႉၵေႃႈထုၵ်ႇၼႃႇ ပၢတ်ႈပူၼ်ႉၼႆႉၵေႃႈထုၵ်ႇ ပၢတ်ႈ 50 ၵေႃႈမၼ်းထုၵ်ႇ ဢၼ်ၼႆႉ မၢႆၽူင်းၵေႃႈ ၼႆႉၵေႃႈလီဢၢမ်းမူတ်းၼႃႇ ၼႆႉ သူၸဝ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵေႃႈ တႅမ်ႈဝႆႉတူၺ်းလႄႈ မၢႆၽူင်းၵေႃႉၼႆႉၵေႃႈထုၵ်ႇ မၼ်းထုၵ်ႇလၢႆပၢတ်ႈ ထပ်းၵၼ်ၼႃႇဝႃႈ။ မိူဝ်ႈႁဝ်းပႆႇလႆႈၵႂႃႇထၢမ်မၼ်း မၼ်းၵေႃႈဝႃႈ ၶႃႈၵႆႉထုၵ်ႇ မၢႆၽူင်းၶႃႈၼႆႉၵႆႉထုၵ်ႇၼႃႇ ဝႃႈၸိူင်ႉၼၼ်။ မၼ်းတႅမ်ႈပၼ်လုင်းသြႃႇ မၢႆၽူင်းဝႃႈ 4789 6965 ၼႃႇ ၼႆႉ မၢႆၽူင်းၵေႃႉၼႆႉ ထုၵ်ႇထပ်းၵၼ်ၼႃႇ ထုၵ်ႇၵူႈပၢတ်ႈ ၵူႈပၢတ်ႈၼႃႇ ဝၼ်းထီႉ 1 ဝၼ်းထီႉ 16 ထုၵ်ႇတႄႉတႄႉၼႆၵေႃႈၼႆႉၶႃႈ။ ဢၼ်မၼ်းလႆႈႁဵတ်းတၢင်းလီၼႆႉ မၼ်းလႆႈလေႃႇၽြႃးဝႃႈ ပိူၼ်ႈႁဵတ်းၽြႃး ႁႄႈမၼ်းၵေႃႈယွၼ်း မၼ်းဢဝ်ငိုၼ်းတႅင်းၵႃးၼႆႉ ၵႂႃႇတွတ်ႇထႃႈၼႂ်း ဢၼ်ပိူၼ်ႈဢွင်ႇၼမ်ႉပဵၼ်တွင်းၼၼ်ႉၼႃႇ။ မၼ်းၵႂႃႇတွတ်ႇႁႄႈၵေႃႈ ယွၼ်းပဵၼ်တႃႇၼႃႉၼႆၵေႃႈ သႃႇထု ႁႂ်ႈပဵၼ်တႃႇၼႃႉၶႃႈၼႆ ဢဝ်ငိုၼ်းတႄႉၼႆႉၵႂႃႇလူႇ ႁႄႈလေႃႇႁႂ်ႈၽြႃးလူင်ဢႃႈ။ ႁၢမ်းၺႃးမိူဝ်ႈပိူၼ်ႈလေႃႇၽြႃး မၼ်းႁၢမ်းလႆႈၵႂႃႇယိပ်း ႁႄႈလေႃႇၸွမ်းပိူၼ်ႈ ၼၼ်ႉၼႃႇ ဝၢႆးၼၼ်ႉ ဝၢႆးမၼ်းလႆႈၵႂႃႇလေႃႇၽြႃးမႃးၼႆႉ မၼ်းထုၵ်ႇတိၵ်းတိၵ်းၼႆႉ။ ပေႃးပိူၼ်ႈႁဵတ်းၵွင်းမူး ပေႃးပိူၼ်ႈႁဵတ်းၽြႃး လႆႈၵႂႃႇႁူမ်ႈပိူၼ်ႈၼႃႇ ပေႃးလႆႈၵႂႃႇႁူမ်ႈပိူၼ်ႈၼႆၵေႃႈ ဢၼ်ၼႆႉၵေႃႈ ၵႆႉထုၵ်ႇ ထုၵ်ႇႁူၺ်ၼႃႇ။ ပေႃးဝႃႈပိူၼ်ႈႁဵတ်းၽြႃးလႄႈ ႁဵတ်းၵွင်းမူးလႄႈၼႆႉ လူဝ်ႇၵႂႃႇႁူမ်ႈ ႁဵတ်းၵျွင်းလႄႈ ၸိူဝ်းၼႆႉၼႃႇ ႁူမ်ႈပိူၼ်ႈ ႁူမ်ႈလူႇႁူမ်ႈတၢၼ်းပိူၼ်ႈၼႃႇ တေလႆႈထုၵ်ႇႁူၺ် ပွၵ်ႈထီႇၼႃႇ။ ယဝ်ႉၵေႃႈ ဢၼ်ပီႈၼွင်ႉတႆးထႅင်ႈၵေႃႉသမ်ႉ ဢၼ်တီႈမၼ်းၵႆႉထုၵ်ႇၼႆႉ မၼ်းပွႆႇပႃယဵၼ်ႇ ပႃၸွၼ်ႈ ပႃလုၵ်းၼႃႇ ဢၼ်ၼႆႉပွႆႇတႃႇသေႇ။ ပေႃးပွႆႇယဝ်ႉၼႆ ဢၼ်ၼႆႉၵေႃႈ ၵႆႉထုၵ်ႇယဝ်ႉၵေႃႈၼႆႉ မၢင်ပွၵ်ႈၵေႃႈ ပွႆႇၵူပ်းၼႃႇ ၵူပ်းၵေႃႈပွႆႇ ပႃၸွၼ်ႈၵေႃႈပွႆႇ ပႃလုၵ်းၵေႃႈပွႆႇ ပႃယဵၼ်ႇၵေႃႈပွႆႇ ဢၼ်ၼႆႉၵေႃႈ ၵႆႉထုၵ်ႇၶႃႈၼႃႇ။ ဢၼ်ၵူၼ်းတီႈထုၵ်ႇႁူၺ်ၼႃႇ ပေႃးၶဝ်ထုၵ်ႇၵေႃႈ ၶဝ်ထူဝ်းမႃးလၢတ်ႈၼႄလုင်းသြႃႇဝႃႈ ၼႆႉ ႁဝ်းထုၵ်ႇဢႃႈ လုင်းသြႃႇ။ လုင်းသြႃႇၵေႃႈ ထၢမ်ၶဝ်ဝႃႈ သူႁဵတ်းႁိုဝ် ႁဵတ်းႁိုဝ်လႄႈထုၵ်ႇ ၶဝ်လၢတ်ႈၼႄဝႃႈ ၶႃႈၵႂႃႇႁဵတ်းၼႆႁဵတ်းၼႆ ၼႃႇ လုင်းသြႃႇ ၵဵပ်းဢဝ်မႃးႁႂ်ႈၶိုၼ်းၶႆႈၼႄ ပေႃႈမႄႈပီႈၼွင်ႉၶဝ် ၼႃႇ ပေႃးဝႃႈ ပွၵ်ႈထီႇၼႆႉၼႃႇ ၽႂ်ၵေႃႈၶႂ်ႈပွၵ်ႈၵူႈၵေႃႉၼေႃႈ ႁႂ်ႈပွၵ်ႈၼမ်ၼမ်ၼႃႇ ပေႃးလႆႈႁူႉၵေႃႈ ဢွၼ်ၵၼ်ႁဵတ်း ပွႆႇပႃယဵၼ်ႇ ပွႆႇပႃၸွၼ်ႈ ပွႆႇပႃလုၵ်း ပွႆႇၵူပ်းၼႃႇ ဢၼ်ၼႆႉၵေႃႈ ပွၵ်ႈထီႇမိူၼ်ၵၼ်ၼႃႇ။ ယဝ်ႉၵေႃႈ ပေႃးပိူၼ်ႈႁဵတ်းၽြႃး ႁဵတ်းၵျွင်း ႁဵတ်းၵွင်းမူးၼႃႇ ႁႂ်ႈၵႂႃႇႁူမ်ႈလူႇၼႃႇ ၵႂႃႇႁူမ်ႈလူႇႁူမ်ႈတၢၼ်းၼႃႇ ဢၼ်ၼႆႉၵေႃႈ ထုၵ်ႇႁူၺ်ၼႃႇ ထုၵ်ႇႁူၺ်။ ပေႃးၶဝ်ထုၵ်ႇၵေႃႈၼႆ ၶဝ်သမ်ႉထူဝ်းမႃးလၢတ်ႈလုင်းသြႃႇၼႃႇ သိုပ်ႇသၢႆမႃးလၢတ်ႈ လုင်းသြႃႇၵေႃႈလႆႈၶေႃႈမုၼ်းၼႃႇ လႆႈၶၢဝ်ႇ ပေႃးလႆႈၶၢဝ်ႇၼႃႇ ၶိုၼ်းမႃးၶႆႈၼႄသူ။ တူၺ်းထႅင်ႈၵေႃႉၼႃႇ 94 ဢၼ်ၼႆႉ 94 ၼႆႉ လၢတ်ႈၵႂၢမ်းလီၼႃႇ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈ လၢတ်ႈၵႂၢမ်းၾရင်ႇၵေႃႈပီႈ လၢတ်ႈၵႂၢမ်းၶႄႇၵေႃႈပီႈ 94 ၼႆႉလီၵႄႈ 828 ၼႆႉ မီးငိုၼ်းၼမ်ၼႃႇ လီၼႃႇ ၼႃႇ။ ဢၼ်ၼႆႉသမ်ႉ 639 4171 ဢၼ်ၼႆႉၵေႃႈလီဢႃႈ 1771 ၼႆႉၼႃႇ မိူင်းၵျႃႇပၢၼ်ႇ မိူင်းသိင်ႇၵႃႇပူဝ်ႇၼႆႉ ပိူၼ်ႈၵျိူၵ်ႈႁႂ်ႈပိူၼ်ႈ ၵူၼ်းမီး 17 ၼႆႉ ပွင်ႇဝႃႈ ႁဵတ်းၵၢၼ်ၵျႃႉ ႁဵတ်းၵၢၼ်လူင် ဝႆႉၸႂ်လႆႈၼႃႇ ၸဝ်ႈၵူၼ်းလူင်ႁၵ်ႉ ၸဝ်ႈၼၢႆးႁၵ်ႉၼႃႇ။ 1771 ၼႆႉ ႁဵတ်းၵၢၼ်ၶႅမ်ႉၼႃႇ ႁဵတ်းၵၢၼ်ႁင်းၵေႃႈ မေႃၵူႈမဵဝ်းၼႃႇ။ 1771 ၼႆႉလီ။ မိူင်းသိင်ႇၵပူဝ်ႇ မိူင်းၵျႃႇပၢၼ်ႇၶဝ်ၵျိူၵ်ႈၼႃႇ။ ပေႃးမီး 17 ၼႆႉ ၵႃႈယႂ်ႇမိူင်းၶဝ်ၼႆႉၼႃႇ ၶဝ်ၵျိူၵ်ႈၵူၼ်းႁဵတ်းၵၢၼ်ၵျႃႉၼႃႇ။ ဢၼ်ၼႆႉသမ်ႉ 943 ၼႃႇ 411။ 099 363 4565။ ဢူဝ်ႈ ဢၼ်ၼႆႉၶႅမ်ႉၵႄႈၼႆႉ ဢၼ်ၼႆႉလီတႄႉလီဝႃႈ ဢၼ်ၼႆႉ ၽႂ်ၼႆႉ ႁၵ်ႉယဝ်ႉ ယႃႇပၼ်ၶီငဝ်။ ဢေႃႈလူဝ်း ဢၼ်ၼႆႉ မၢႆၽူင်းလီၼႃႇၼႆႉ ပီႈၼွင်ႉ ပီႈၼွင်ႉႁၵ်ႉယဝ်ႉ ယႃႇပၼ်ၶီငဝ်။ ဢၼ်ၼႆႉ မၢႆၽူင်းၸဝ်ႈၼႆႉ လီတႄႉလီဝႃႈၼႆႉ တိူမ်းငိုၼ်းၵူႈလိူၼ်ၼႃႇ ၵူင်ႁၢႆ။ ဢၼ်ၼႆႉလႄႈ ပဵၼ်ၵူၼ်းသပၢႆး သပၢႆးၼႃႇ ၵျေႃႇဢၼ်ၼႆႉ 456 ပဵၼ်လူဝ်ႇၵႄႈ 456 ၼႆႉ ၵတ်းယဵၼ်ၶျၢမ်းသႃႇ 456 ၼႆႉ လူၺ်းၶိုၼ်ႈ လူၺ်းၶိုၼ်ႈတီႈလဵဝ်။ 067452258 ၵေႃႈႁႃထႅင်ႈၵေႃႈၼႃႇ ႁႃထႅင်ႈ ႁႃတူဝ်မီးငိုၼ်းမႃးၸႂ်ႉ ဢၼ်ၼႆႉမၼ်းမီးငိုၼ်း။ 52 ၵေႃႈဢမ်ႇၸႂ်ႈငိုၼ်း၊ 25 ၵေႃႈဢမ်ႇၸႂ်ႈငိုၼ်း၊ 58 ၵေႃႈဢမ်ႇၸႂ်ႈငိုၼ်း၊ 74 ၵေႃႈဢမ်ႇၸႂ်ႈငိုၼ်း။ ႁႃမႂ်ႇၼႃႇ တွင်ႈႁႃမႂ်ႇ။ ၵႂႃႇသိုဝ်ႉတူဝ်မီးငိုၼ်းၸႂ်ႉၼႃႇ။ ဢၼ်ၼႆႉမၼ်းမီးငိုၼ်းႁဵတ်းတူဝ်ၼႆႉ မၼ်းပဵၼ်ယူဝ်းယူဝ်းၵူၺ်း မၼ်းမီးငိုၼ်း။ ၵႂႃႇသိုဝ်ႉတူဝ်မီးငိုၼ်းၼႃႇ။ သိုဝ်ႉထႅင်ႈၼႃႇ။ ပႂ်ႉထႃႈၼွင်ႉယူႇ။ တႅမ်ႈလိၵ်ႈတႆးၼႆႉၵေႃႈ ၽိုၵ်းတင်ႈၸိုဝ်ႈလီလီၼႃႇ ၼႃႇ တင်ႈၸိုဝ်ႈလီလီ။ ပေႃးတင်ႈၸိုဝ်ႈလီၵေႃႈ လီၵူႈမဵဝ်းဢႃႈ။ 880865232 ဢၼ်ၼႆႉ လူဝ်ႇပဵၼ်ႇ လူဝ်ႇလႅၵ်ႈ လူဝ်ႇသိုဝ်ႉမႂ်ႇ။ ပေႃးဝႃႈမီးသုၼ်ၼႂ်းၵၢင်ၼႃႇ သုၼ်ၼႆႉ ဢဝ်တူဝ်လဵဝ်ၵူၺ်း သုၼ်ဢဝ်တူဝ်လဵဝ်ၵူၺ်းၼႃႇ။ လၢၼ်ႉသိူဝ်ႈၶူဝ်းတႆး 0984705318 ဢလူဝ်းလူဝ်း ဢူၺ်း လၢၼ်ႉသိူဝ်ႈၶူဝ်းတႆးၼႆႉ သိုဝ်ႉမႂ်ႇၶႃႈ ၵေႃႈသိုဝ်ႉမႂ်ႇ။ ပေႃးပဵၼ်ၵူၼ်းၵႃႉၼႆႉၼႃႇ လူဝ်ႇမီး 63 ၼႃႇ 63 36 42 24 56 65 ၸိူင်ႉၼႆ သူၸဝ်ႈတေလႆႈပဵၼ် သဵဝ်းၵႃႉၶၢႆ ၶၢႆလီၼႃႇ။ ၶၢႆတၢင်းမိုဝ်းထိုဝ်ၵေႃႈ ၶၢႆလႆႈၼမ်၊ ၶၢႆၼႂ်းလၢၼ်ႉၵေႃႈ ၶၢႆလႆႈၼမ်ၼႃႇ။ လၢၼ်ႉၶူဝ်းတႆး ဢၼ်ၼႆႉ ပႅတ်ႈႁႂ်ႈၼႃႇ ၵႂႃႇသိုဝ်ႉမႂ်ႇၼႃႇ။ 0984705318 ၼႃႇ။ ဢၼ်ၼႆႉ ၵႂႃႇသိုဝ်ႉမႂ်ႇႁႂ်ႈ။ ဢၼ်ၼႆႉတႄႉ ဢမ်ႇလီၸႂ်ႉ မၼ်းမီးငိုၼ်းႁႂ်ႈတူဝ်ၶႃႈ မီးငိုၼ်း။ ပေႃးဢမ်ႇမီးငိုၼ်းၼႆ ယႃႇပေၸႂ်ႉၼႃႇ။ ၸႂ်ႉဢၼ်မီးငိုၼ်းၶႃႈ။ 2764468 27 တႄႉ ဢမ်ႇလီၶႃႈ၊ 27 တႄႉ မၼ်းဢမ်ႇမီးငိုၼ်းၶႃႈ။ 27 72 ၵေႃႈ ဢမ်ႇမီးငိုၼ်းၼႃႇ။ 211 ဢၼ်ၼႆႉၵေႃႈ မၼ်းဢမ်ႇလီ။ မိူဝ်ႈၵႆႈၼႆႉ ဢၢၼ်ႇယဝ်ႉၵမ်းၼႃႇ၊ 211 ၼႆႉ မၼ်းဢမ်ႇမီးငိုၼ်းၶႃႈ။ 2112 ၼႆႉ မၼ်းဢမ်ႇမီးငိုၼ်း။ တႆးလၢႆးၶႃႈၼႃႇ။ ၼၼ်ႉၵေႃႈ ပေႃႈမႄႈပီႈၼွင်ႉၶဝ် တႅမ်ႈမႃးၼၼ်ႉ လုင်းသြႃႇတေတႅမ်ႈတွပ်ႇၵူႈၵေႃႉ ၵူႈၵေႃႉၼႃႇ။ တေတွပ်ႇပၼ်ၵူႈတူဝ်ၶိုၼ်း။ ပႂ်ႉဢၢၼ်ႇတူၺ်း တေပဵၼ်လိၵ်ႈတႆးၼႃႇ။ ပေႃးလီၵေႃႈၸႂ်ႉ၊ ပေႃးဢမ်ႇလီၵေႃႈဢမ်ႇၸႂ်ႉ၊ ပေႃးမီးငိုၼ်းၵေႃႈၸႂ်ႉ၊ ပေႃးဢမ်ႇမီးငိုၼ်းၵေႃႈ ယႃႇပေၸႂ်ႉၼႃႇ။ ၼမ်ႇပၢတ်ႈၽူင်းၼႆႉ လူဝ်ႇၸႂ်ႉဢၼ်မီးငိုၼ်းၶႃႈ၊ ၸႂ်ႉတူဝ်မီးငိုၼ်းၼႃႇ။ တူဝ်မီးငိုၼ်းမီးၼမ်ၼႃႇ။ ပေႃးသူၸဝ်ႈမႃးလိူၵ်ႈတီႈလုင်းသြႃႇၵေႃႈလႆႈ၊ လုင်းသြႃႇလိူၵ်ႈပၼ်သူၵေႃႈလႆႈ။ ပေႃးႁႂ်ႈလီၼႆ လူဝ်ႇႁူႉဝၼ်းၵိူတ်ႇ ပီၵိူတ်ႇၼႃႇ။ ဝၼ်းၵိူတ်ႇၼႆႉ ပိူၼ်ႈဢဝ်ဝၼ်းႁဝ်းၼၼ်ႉ သႂ်ႇတီႈတမ်ႇၼႅင်ႇသမ်ၶၼ်းၼႃႇ။ ပီၵိူတ်ႇၼႆႉ ႁႅင်းလႄႈဢဝ်ၼႆႉ ပီၵိူတ်ႇၼႆႉ ၵူၼ်းႁဝ်းၼႆႉ မၼ်းမီးဢထုၼ်း ဢသိူၵ်ႈ ဢထိပတိ ရႃႇၸႃႇ။ ပိူၼ်ႈလိူၵ်ႈဢဝ်ဢထုၼ်းၼၼ်ႉ တူဝ်ဢထုၼ်းၼၼ်ႉ သႂ်ႇပၼ်။ ပေႃးတူဝ်ဢထုၼ်းၼၼ်ႉ မၼ်းမီးၼႂ်းမၢႆၽူင်းပႃးၼႆ ႁႅင်းၵမ်းလဵဝ်။ ႁႄႇလူဝ်ႇၶႃႈ။ ဢေႃႈ ႁိုဝ် တူၺ်းမၢႆၽူင်းႁႃႉ၊ တူၺ်းမၢႆၽူင်းႁႃႉ။ ဢေႃႈ ၼႆႉ ဢၼ် ပေႃႈၵေႃႈထၢမ်ဝႃႈ ၼွင်ႉပေႃႈသဵဝႃႈ တၵ်းၵဵင်းၵႂႃႇၼႆဝႃႈ တေဝႆႈဢဝ်ၼႆၵေႃႈဝႃႈၼႆ။ ဢေႃႈ ၵမ်းၼႆႉ ၵမ်းၼႆႉ ပေႃးသႃႇပိၵ်ႉၶိူင်ႈၵၼ်ဝႆႉၼႃႇ မိူဝ်ႈလဵဝ်ၼႆႉ တိုၵ်ႉထၢႆႇဢၼ်ၼၼ်ႉၵွင်ႈဝႆႉ ၵမ်းၼႆႉ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း လႄႈ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ၼႆႉ 10 မူင်းယဝ်ႉၼေႃႈ ၵေႃႈ 45 ၼႃးထီးၼႃႇ။ တၢင်ႇဝၼ်းၵေႃႈ ႁူပ်ႉၵၼ်ထႅင်ႈ တေမႃးတူၺ်းထႅင်ႈ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် တူၺ်းပၼ်ၵူႈၵေႃႉၵူႈၵေႃႉ။ ႁႂ်ႈသူၸဝ်ႈပဵၼ်သထေးလူင်ၼႃႇ၊ ႁႂ်ႈသူၸဝ်ႈပဵၼ်သထေးလူင်၊ ႁႂ်ႈသူၸဝ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈလႆႈယူႇလီၵိၼ်ဝၢၼ်၊ မႃးႁဵတ်းၵၢၼ် ႁဵတ်းၵၢၼ်တီႈလႂ်ၵေႃႈ ႁႂ်ႈလႆႈမီးငိုၼ်းၼမ်ၼမ်ၼႃႇ၊ ၵႂႃႇတၢင်းလႂ်ၵေႃႈ ႁႂ်ႈလွတ်ႈၽေး၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး၊ ႁႂ်ႈမီးမဵတ်ႉတႃႇလီ ၽီႁၵ်ႉၵူၼ်းႁၵ်ႉ ႁႂ်ႈၸႂ်ႉၼမ်ႇပၢတ်ႈၽူင်းဢၼ်လီ ယဝ်ႉၵေႃႈ ၸၢတ်ႈပၢၼ်သူၸဝ်ႈၵေႃႈ တေလႆႈလီၵူႈမဵဝ်း၊ ပဵၼ်သထေးလူင် ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈၼႃႇ။ ႁႂ်ႈသူၸဝ်ႈမၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈလႆႈငိုၼ်းလႆႈၶမ်းၼမ်ၼမ်၊ ႁႂ်ႈပဵၼ်ၵူၼ်းမီးလူင်ၼႃႇ ႁႂ်ႈပဵၼ်သထေးလူင်ၼႃႇ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။